ဢေႃႈ။ သုင်ၶႃႈ ၸဝ်ႈၶူး။ မႂ်ႇသုင်။ လီၼႃႇ။ သႅင်ၶမ်းသႂ် ၸိူင်ႉၼၼ်ၼႃႇ။ ၼၼ်ႉၼႃႇ ၸိူင်ႉၼၼ် သဵင်ၶႅမ်ႉၼႃႇ။ တေဝႃႈလၢတ်ႈၼႆႉ တေပွင်ႇႁဵတ်းၵၼ်ၼႃႇ။ မၢင်မဵဝ်းၵေႃႈ တေႁူႉ မၢင်မဵဝ်းၵေႃႈ တေ ၶျၢင်ႉ ၶျၢင်ႉၼႆႉ ပွင်ႇဝႃႈ ၸၢင်ႈၼႃႇ မၼ်းယင်းၸၢင်ႈၼၵ်းၼၵ်းၼႃႇ တူဝ်ၼႆႉၼႃႇ။ ၶျၢင်ႉ ၼင်ႈၼႆႉၵေႃႈ ၼင်ႈ ၼၼ်ႉၼႆႉၵေႃႈ ၼၼ်ႉၼႆႉ ၶဝ်ၵေႃႈ ၵႂၢမ်းၶဝ် ၵႂၢမ်းၶဝ်မိူၼ်ၵၼ်။ ၶျၼ်ႉ ၶျၼ်ႉ ၼၼ်ႉၼႃႇ မိူၼ်ၼင်ႇၶဝ် မိူၼ်ၼင်ႇၸၼ်ႉဝၢင်းၶွင်ဢႃႇ ပဵၼ်ၸၼ်ႉ ပဵၼ်ၸၼ်ႉၼႃႇ။ မၼ်းၵေႃႈ ၸၼ်ႉၵၢၼ်ႁဵၼ်းလိၵ်ႈ မၼ်းၵေႃႈ ၸၼ်ႉၼႂ်းႁူင်းႁဵၼ်းၼႃႇ ပဵၼ်ၸၼ်ႉ ပဵၼ်ၸၼ်ႉၼႃႇ လႆႈမူတ်းၼႃႇ လၢႆမဵဝ်းၼႃႇ။ ၼၼ်ႉၵေႃႈ မိူၼ်ၵၼ်ၼႃႇ ၼၼ်ႉတင်းၼၼ်ႉၼႆႉ မိူၼ်ၵၼ် တီႈပွင်ႇမိူၼ်ၵၼ်။ ၶျၢင်ႉ ၶျၢင်ႉၼႆႉ ပွင်ႇဝႃႈ ၸၢင်ႉ၊ ယၢင်ႉၼႆႉ ပွင်ႇဝႃႈ ယၢင်ႈၼၼ်ႉၼႃႇ၊ ၵႂၢမ်းတႆးၵေႃႈ ယၢင်ႈ၊ ႁဝ်းပႆ ႁဝ်းယၢင်ႈ ယၢင်ႈၵၼ်ၼၼ်ႉၼႃႇ။ ထၢၼ်ႉ ထၢၼ်ႉၼႆႉ ပွင်ႇဝႃႈ သူၵေႃႈလႆႈၼႃႇ၊ ပွင်ႇဝႃႈ သူၵေႃႈလႆႈ၊ ပွင်ႇဝႃႈ မႂ်းၵေႃႈလႆႈ၊ ပွင်ႇဝႃႈ မၼ်း ပွင်ႇဝႃႈ ၸဝ်ႈၵေႃႈလႆႈၼႃႇ။ ထၢၼ်ႉၼၼ်ႉ ပဵၼ်ၵႂၢမ်းႁၢင်ႈလီ၊ ပေႃးၵႂၢမ်းၸႃႉၵေႃႈ မႂ်းၼၼ်ႉၼႃႇ။ ထၢၼ်ႉ ထၢၼ်ႉၼႆႉၵေႃႈ ၵႂၢမ်းၸႃႉၵေႃႈ မိုင်းၼၼ်ႉၼႃႇ၊ မိုင်း ထၢၼ်ႉ ၵႄ ထိူဝ် ၼၼ်ႉၼႃႇ ပဵၼ်တူဝ်လဵဝ်ၵၼ်မူတ်းၼႃႇ။ မၢၼ်ႈ မၢၼ်ႈၼႆႉ မၼ်းပဵၼ်ၽၢၵ်ႇၵၢင်ႈၼႃႇ။ ရၢၼ်ႉၵေႃႈ လၢၼ်ႉၼၼ်ႉၼႃႇ သႅင်ႇၼၼ်ႉၼႃႇ။ ယၢမ်ႈ ယၢမ်ႈၼႆႉ ပဵၼ်ထူင်ၼႃႇ ထူင်။ ငၢႆႈၵေႃႈ ငၢႆႈ။ ဝၢႆႉ ဢၼ်ၼႆႉ လုၺ်းၼမ်ႉ။ သၢႆႉၵေႃႈ ၽၢႆႇသၢႆႉၼၼ်ႉ မၼ်းယင်းၽၢႆႇသၢႆႉမိုဝ်း။ ထၢႆႉ ထၢႆႉၼႆႉ ပွင်ႇဝႃႈ တၢင်းပၢႆမၼ်းၼၼ်ႉၼႃႇ။ ဝၢဝ်ႉ ဢၼ်ၼႆႉ ပွင်ႇဝႃႈ ၵႃႇဝၢဝ်ႇ။ ၼိင်ႉ ဢၼ်ၼႆႉ ပွင်ႇဝႃႈ ၼိမ်။ ဝိင်ႉ ဢၼ်ၼႆႉ ပွင်ႇဝႃႈ ဝႅၼ်ႈ လႅၼ်ႈၼႃႇ ပွင်ႇဝႃႈ လႅၼ်ႈ။ လိၼ်ႉ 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 တူဝ်ၼႆႉ ပွင်ႇဝႃႈ လိၼ်ႉၵူၼ်း လိၼ်ႉၵူၼ်း လိၼ်ႉသတ်း လိၼ်ႉသင်ၵေႃႈ လႆႈမူတ်းၼႃႇ။ ယိမ်ႉ ယုမ်ႉၼၼ်ႉၼႃႇ ယိမ်ႉၼႆႉၵေႃႈ ယုမ်ႉၼႃႇ။ ၶိဝ်း ၶိဝ်းၼႆႉၼႃႇ ၶူၼ်ၼႃႇ ၶူၼ်တႃၼႃႇ ၶူၼ်တႃၼႆႉ ႁွင်ႉၶိဝ်း။ ၼိဝ်ႉ ၼိဝ်ႉၵေႃႈ ၼိဝ်ႉၼႃႇ မၼ်းယင်းၼိဝ်ႉမိုဝ်း ၼိဝ်ႉတိၼ်ၼႃႇ။ ၼိုင်ႈ ၼိုင်ႈၼႆႉၵေႃႈ ပွင်ႇဝႃႈ ၼိုင်ႈၼႃႇ ၼိုင်ႈၶဝ်ႈ ၼိုင်ႈၽၵ်းၼႃႇ။ လိုၼ်းၼႆႉ ပွင်ႇဝႃႈ မၼ်းမိုၼ်ႈ။ သိုၼ်းၼႆႉ ပွင်ႇဝႃႈ မၼ်းယမ်ႈ။ ၽိုၼ်ၼႆႉၵေႃႈ ပိုၼ်ႉၼၼ်ႉၼႃႇ ပိုၼ်ႉ ဢၼ်ႁဝ်းယဵပ်ႇ ဢၼ်ႁဝ်းယဵပ်ႇ ဢၼ်ႁဝ်းယမ်ႈ ဢၼ်ႁဝ်းပႆယူႇ ဝၼ်း။ ၼုင်ႈၵေႃႈ ပွင်ႇဝႃႈ ၼိုင်ႈ ၼိုင်ႈၶူဝ်းၼိုင်ႈလဵင်း ၼိုင်ႈၶူဝ်းၼိုင်ႈလဵင်း။ မုင်ႈ ဢၼ်ၼႆႉပဵၼ်သုတ်းဢၼ်ၼၼ်ႉ။ ယုင်း ယုင်းၼႆႉ ပဵၼ်ယိပ်းၶဝ်ႈၼႃႇ ယုင်းၶျၢင် ယုင်းၶျၢင်ၼႃႇ တေလႆႈမီးၶျၢင်ၶဝ်ႈမႃးထႅင်ႈၵမ်းၼႃႇ။ ယုင်းၶျၢင်ၼႃႇ ဝႃႈယိပ်း။ ၼုၼ်ႉ ၼုၼ်ႉၼႆႉ ပဵၼ်ၵုၺ်ၼႃႇ ၼႃႇ ပဵၼ်ဝႃႈၵုၺ်ၼုၼ်ႉ။ ၾၢႆႉၵေႃႈဝႃႈၵုၺ်ၼႃႇ ၼုၼ်ႉၵေႃႈဝႃႈၵုၺ် မၼ်းႁွင်ႉလၢႆလၢႆမဵဝ်းၼႃႇ မၼ်းမီးၵုၺ်လၢႆမဵဝ်း။ သုမ်ႉၵေႃႈသုမ်ႉၼၼ်ႉ သုမ်ႉၽၵ်းတူ သုမ်ႉသင်ၵေႃႈလႆႈမူတ်း။ ယုၺ်ႉ ယုၺ်ႉၼႆႉ မၼ်းယွၵ်း မၼ်းယွႆႈ မၼ်းလႅဝ်ၼႃႇ ယုၺ်ႉၼႆႉ။ ပေႃးမၢင်ပွၵ်ႈၼႆႉ တူဝ်လဵဝ် မၼ်းမီးပွင်ႇတီႈလႂ် မၼ်းတေလႆႈလေႃးၸွမ်းပိူၼ်ႈ။ ၶုၺ် ၶုၺ်ၼႆႉၵေႃႈ မိူၼ်ၼင်ႇဝႃႈ ႁဝ်းသွၵ်ႈႁႃသင် သေမဵဝ်းသေမဵဝ်း ႁဝ်းၶုၺ်ဢွၵ်ႇ ၶုၺ်ဢွၵ်ႇ ၶုၺ်ဢွၵ်ႇ ၵမ်းတႄႉၵေႃႈ ၶုၺ်ၼႆႉ မၼ်းတေဢၢၼ်ႇၼႆႉၵမ်းၼႃႇ။ ၶျၢင်ႉ ၼင်ႈ ၼၼ်ႉ ၶျၼ် ၼၼ် ၶၢင်ႉ ၶျၢင် ယၢင်ႉ ထၢၼ်ႉ သဵင်ယၢဝ်းမူတ်းၼႃႇ တွင်းလီၼႃႇ ထွမ်ႇသဵင်ၼႃႇ ပဵၼ်သဵင်ယၢဝ်းမူတ်းဢၼ်ၼႆႉၼႃႇ။ မၢၼ်ႈ တၢၼ် ယၢမ်ႈ ငၢႆႈ ဝၢႆႉ သၢႆ ထၢႆ ဝၢဝ်ႉ ၼိင်ႉ ဝိင်ႉ လိၼ် လိၼ် ယိမ် ၶိဝ် ၼိဝ် သိုင်ႉ ၼိုင်ႉ လိုၼ် သိုၼ် ၽိုၼ် ၼုင်ႉ မုင်ႉ ယုင် ၼုၼ်ႉ ဝုၼ် ထုမ်ႉ ၽုမ်ႉ သုမ်ႉ ယုၺ်ႉ ၶုၺ်။ သဵင်တႅမ်ႇ 24 တူဝ်ၼႆႉၼႃႇ တွင်းဝႆႉလီၼႃႇ။ ပေႃးဢဝ်မႆႉထူဝ်းမႃးသႂ်ႇ တေႁဝ်းလႆႈလၢၵ်ႈသဵင်ယၢဝ်းယၢဝ်းၼႃႇ။ ဢူၺ်း ၼၼ် ၶျၼ် ၼၼ် ၶျၢင် ၼႆႉၼႃႇ။ ပေႃးပဵၼ်မႆႉဢဵၵ်ႇၵေႃႈ သဵင်တေယၢဝ်းဢိတ်းၼႃႇ။ ယၢင်ႉ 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 ထၢၼ်ႉ ပေႃးၵေႃႈပဵၼ်မႆႉထူဝ်းၼၼ်ႉၼႃႇ လၢၵ်ႈသဵင်ယၢဝ်း ရၢၼ်ႉ သၢႆ ထၢႆ ရိၼ် လိၼ် ယိမ် ၼၼ်ႉၼႃႇ။ သရႃႇဢူၵေႃႈ မုင်ႉ ယုင်ႉ သုမ်ႉ ၶုၺ် ၼႃႇ။ ပေႃးၶျေႃးၶျၢင်းလၢႆလၢႆၼႃႇ ယဝ်ႉၵေႃႈမီးငေႃးငူးၶဝ်ၸိူဝ်းၼႆႉၼႃႇ မၼ်းပႆႇမီးမႅင်းဢႃႇၵၢတ်ႇၼႆႉၼႃႇ ၸိူဝ်းၼၼ်ႉဢၢၼ်ႇဝႃႈ ၶျူင်း ၼႆၼႃႇ ၼႃႇ တွင်းဝႆႉၼႃႇ။ ၶျေႃးၶျၢင်း ငေႃးငူးၼႆႉ ဢၢၼ်ႇဝႃႈ ၶျူင်း။ ပေႃးမီးမႅင်းဢႃႇၵၢတ်ႇၶဝ်ႈမႃးၼႆ ဢၢၼ်ႇဝႃႈ ၶျၢင်း။ ပေႃးမီးမႆႉဢဵၵ်ႇၵေႃႈ ၶျၢင်ႉ။ ႁႅင်းလႃႈ ၶျၢင်ႉလႃႈ မႆႉဢဵၵ်ႇႁႅင်းပဵၼ်သဵင်ၸမ်ႈတႂ်ႈ။ ပေႃးဝႃႈ ဢၢႆႈ ၶျေႃးၶျၢင်းၼႆႉ မၼ်းပဵၼ်သဵင်တႅမ်ႇ မိူၼ်တွင်းၵႂၢမ်းဝႃႈ ၶူးလၢတ်ႈၸိုင် ၼေႃႈ သဵင်တႅမ်ႇ 24 တူဝ် ပေႃးဢမ်ႇပႆႇမီး ဢေႃးဢၢင်ႇ ဢမ်ႇပႆႇမီး ႁေႃႁိပ်ႇ ယူႇတၢင်းလင်မၼ်း ပေႃးသႂ်ႇမႆႉဢဵၵ်ႇၶဝ်ႈမႃး မၼ်းတေပဵၼ်သဵင်ၸမ်ႈတႂ်ႈၼႃႇ။ တွင်းဝႆႉလီလီၼႃႇ။ သၢင်ႇ။ ဢိူဝ်ႈ ၼၼ်ႉ။ ၼင်ႈ။ ဢိူဝ်ႈ ဢဝ်ၼၼ်ႉၼႃႇ။ ၼၼ်ႉ သၼ်။ ဢိူဝ်ႈ ဢဝ်တူဝ်ၼၼ်ႉ။ ၼၼ်ႉ ၶၢင်ႈ။ ဢိူဝ်ႈ ၼၼ်ႉ ဢဝ်တူဝ်ၼၼ်ႉ။ သၢင်ႇ။ ဢဝ်တူဝ် ယၢင်ႈ။ ဢိူဝ်ႈ။ ထၢၼ်ႈ။ ဢိူဝ်ႈ ၼၼ်ႉလႄႈ ထၢၼ်ႈ။ မၢၼ်ႈ။ လၢၼ်ႉ။ ဢိူဝ်ႈ ၼၼ်ႉလႄႈ တွင်းဝႆႉၼႃႇ ပဵၼ်မႆႉထူဝ်းၼႆႉၼႃႇ။ မႆႉထူဝ်းၼႆႉ ပေႃးမႃးသႂ်ႇတီႈသဵင်တႅမ်ႇ 24 တူဝ်ၼႆႉ တွင်းဝႆႉလႃႈ ဢူၺ်း သဵင်ယၢဝ်းယၢဝ်း ပေႃးမၼ်းၵေႃႈယူႇတီႈသဵင်သုင် သဵင်ၵၢင်ၼႆႉ ဢမ်ႇတႃႇလႆႈဢူၺ်းသဵင်ယၢဝ်းၼႃႇ ၼႃႇ ပေႃးတီႈၼႃႇ။ ၵေႃႈ ပေႃးမၼ်းမႃးယူႇတီႈသဵင်တႅမ်ႇ 24 တူဝ်ၼႆႉ ဢူၺ်းသဵင်ယၢဝ်းၼႃႇ မႆႉထူဝ်းတူဝ်ၼႆႉၼႃႇ တွင်းဝႆႉလႃႈၼႃႇ။ တူဝ်ၼႆႉ။ ယၢမ်ႈ ငၢႆႈ ဝၢႆႈ။ ဢိူဝ်ႈ ၼၼ်ႉလႄႈ။ သၢႆ ထၢႆ ထၢႆ။ ဢိူဝ်ႈ ထၢႆ ၼၼ်ႉလႄႈ တူဝ် တူဝ်ၼၼ်ႉ။ ဢၢဝ်ႈ။ ဢိူဝ်ႈ။ ၼိင်ႈ။ ဢိူဝ်ႈ ၼၼ်ႉလႄႈ တူဝ်ၼၼ်ႉ။ ၼိင်ႈ လိၼ် လိၼ် ယိၼ် ၶိဝ် ၼိဝ် သိဝ်။ သေႃး သူဝ်းၼႃႇ သရႃႇဢို ငေႃးငူး ဢၢၼ်ႇဝႃႈ သိုင်ႉၼႃႇ။ ပေႃးမီးမႆႉဢဵၵ်ႇၶဝ်ႈမႃး ပဵၼ်သဵင်ၸမ်ႈတႂ်ႈ ဢၢၼ်ႇဝႃႈ သိုင်ႉ ၼၼ်ႉၼႃႇ သိုင်ႉ ၼၼ်ႉၼႃႇ။ သိုင်ႉ။ ဢိူဝ်ႈ ၼၼ်ႉလႄႈ တွင်းဝႆႉၼႃႇ။ သေႃး သူဝ်း သရႃႇဢို ငေႃးငူး ပဵၼ်တူဝ်ၽႅတ်ႈမၼ်း ဢၢၼ်ႇဝႃႈ သိုင်ႉ။ သႂ်ႇမႆႉဢဵၵ်ႇလူင်းမႃး ပဵၼ်သိုင်ႉ ဢၢၼ်ႇဝႃႈ သိုင်ႉ ၼၼ်ႉၼႃႇ။ တူဝ်ၼၼ်ႉ။ ၼိုင်ႈ။ တူဝ်ၼၼ်ႉ။ လိုၼ်ႈ။ ၶျေႃးၶျၢင်း သရႃႇဢို ၼႃႇ ၼေႃးၼူ ယဝ်ႉၵေႃႈ သႂ်ႇမႆႉထူဝ်း ဝႃႈႁိုဝ် ဝႃႈႁိုဝ်။ သိုၼ်။ ဢိူဝ်ႈ ၼၼ်ႉၼႃႇ သိုၼ် သိုၼ် ၼၼ်ႉၼႃႇ။ ဢဝ်တူဝ်ၼၼ်ႉ။ ၽိုၼ်။ သရႃႇဢုၵေႃႈမၼ်းၼႃႇ ပဵၼ်သရႃႇဢုၼႃႇ။ ၼုင်ႈ မုင်။ ဢိူဝ်ႈ ၼၼ်ႉလႄႈ။ ယုင် ၼုၼ်ႈ ငုၼ် ထုမ်ႈ ၽုမ်ႈ သုမ်ႈ ယုၺ်ႈ ၶုၺ်။ ဢိူဝ်ႈ ၼၼ်ႉၼႃႇ ယၢပ်ႇၵႃႈႁိုဝ်ၼႃႇ မၼ်းယၢပ်ႇယၢင်ႇလႂ်ၼႃႇ ဝႃႈလႂ်ၼႃႇ။